ဢေႃႈၶႃႈ မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ တေမႃးၽၢၵ်ႇၼႄ ဢၢႆႈဝၼ်းလႄႈ ၽူႈတိတ်းတၢမ်းဢၢႆႈဝၼ်းၶႃႈၼေႃႈ။ ၸိူဝ်းၵမ်ႈၽွင်ႈဢမ်ႇႁူႉတႄႉ တေဝႃႈၶႃႈပဵၼ်ၵူၼ်းလီၼႆၼေႃႈ။ ဢၢႆႈဝၼ်းတႄႇလႃႇၶႃႈမႃး မိူဝ်ႈဝၼ်းထီႉ 14 5 လိူၼ်ၶႃႈၼေႃႈ မၼ်းလႃႇပေႃးၶႃႈ လွင်ႈတီႈပဵၼ်ၶၢဝ်ႇပၢင် လွင်ႈသိုၵ်း SSPP ပိုတ်းယိုဝ်းၵၼ်ၼၼ်ႉၶႃႈၼႃႇ မၼ်းဢဝ်ၶူၼ်ႉၶႂႃႉ မၼ်းလႃႇပေႃးၶႃႈ။ ယင်းယိုဝ်းၶၢင် ပုတ်းၵႂႃႇ ယင်းဢမ်ႇယိုဝ်းၺႃးဢွၵ်ႇ ယိုဝ်းပိူၼ်ႈဢွၼ်တၢင်း သင်သင်ၼႆၼႃႇ။ ယဝ်ႉၵေႃႈ ၽိူဝ်ႇထိုင်မွၵ်ႈဝၼ်းထီႉ 7 ထီႉ 8 လိူၼ်ထူၼ်ႈ 5 ၼၼ်ႉၼႃႇ မၼ်းလႃႇပေႃးၶႃႈႁေ မၼ်းတူပ်းၼႃႈၶႅင် ၵူၺ်းၵႃႈ ၶႃႈဢမ်ႇလႆႈၸၼ်ဝႆႉ။ မိူဝ်ႈၼၼ်ႉတႄႉ ၶႃႈၵေႃႈဝူၼ်ႉတူၺ်းယူႇ တေတွပ်ႇလီႁႃႉ ဢမ်ႇတွပ်ႇလီၼႆၶႃႈၼေႃႈ။ ၶႃႈၵေႃႈဝူၼ်ႉတူၺ်း ၽိူဝ်ႇၶႃႈမႃးဝူၼ်ႉတူၺ်းထႅင်ႈ ၵူႈၵေႃႉၵေႃႈၵူႈမီးပေႃႈ ပေႃးဝႃႈပိူၼ်ႈလႃႇပေႃးႁဝ်း ႁဝ်းဢမ်ႇတွပ်ႇၼႆ ပေႃႈၶႃႈၵေႃႈႁဝ်းမီးလုၵ်ႈၵေႃႉလဵဝ်ၼႆ ပိူၼ်ႈတေဝႃႈၶႃႈငိူဝ်ႈႁိုဝ်ဢေႃႈၼႆ ၶႃႈမႃးဝူၼ်ႉယဝ်ႉဝူၼ်ႉထႅင်ႈၼေႃႈ။ မၼ်းလႃႇပေႃးၶႃႈ ဢၢႆႈမႃလၢႆး ဢၢႆႈမႃ မၼ်းဝႃႈၼႆၼေႃႈ မၼ်းလႃႇမႃလၢႆးၼႆ မၼ်းလႃႇၶႃႈ ၶႃႈသိုဝ်ႈသိုဝ်ႈၸိုၼ်ႈလၢႆးၼႆ တူပ်းၼႃႈၶႅင်ႁႂ်ႈပၵ်းပၵ်းႁႂ်ႈ ပေႃးမိူဝ်းပဵၼ်သိုၵ်းၶူဝ်းၶဵဝ် လုင်းပီး ႁိုဝ်ၵွင်ႈ ႁႂ်ႈမၼ်းဢွၵ်ႇဝႃႈၵေႃႈဝႃႈ ၼႆ သင်သိင်ႇၸိူဝ်းၼႆႉၶႃႈၼႃႇ မၼ်းလႃႇပေႃးၶႃႈ။ ၵမ်းၼႆႉ မိူဝ်ႈမၼ်းလႃႇပေႃးၶႃႈၼၼ်ႉ လႅပ်ႈပဵၼ်ဝၼ်းထီႉ 7 ထီႉ 8 လိူၼ်ထူၼ်ႈ 6 ၼၼ်ႉၼေႃႈ ယဝ်ႉၵေႃႈလႃႇမႃးတိၵ်းတိၵ်း တေႃႇပေႃးထိုင်ဝၼ်းထီႉ 9 ဝၼ်းထီႉ 10 မၼ်းၵေႃႈၶတ်းၸႂ်လႃႇ မၼ်းၵေႃႈၶတ်းၸႂ်ၵေႃႇၵသႄၶႃႈၼေႃႈ။ ၽိူဝ်ႇထိုင်မႃး ဝၼ်းထီႉ 12 မႃး ဢိင်ၼိုင်ႈ ၵူႈလွင်ႈလွင်ႈႁေ လႄႈၵၢၼ်ၶႃႈၵေႃႈဢမ်ႇတၼ်းႁေ ၶႃႈၵေႃႈၶိုၼ်းတွပ်ႇမၼ်း ၸွင်ႇၼင်ႇဢၼ်ပီႈၼွင်ႉၶဝ်လႆႈႁၼ်ယူႇၼၼ်ႉၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈၸႂ်လမ်ၶႃႈၼႃႇ မၼ်းလႃႇၶႃႈမႃး ပဵၼ်လၢႆဝၼ်းၶႃႈ။ ၵမ်းၼႆႉ ဢိင်ၼိူဝ်ၶႃႈႁၼ်ၸိူင်ႉၼၼ်ႁေလႄႈ မၼ်းမီးငဝ်းလၢႆးတိုဝ်ႉတၢင်းမႃးၶႃႈၼေႃႈ မၼ်းမီးႁွႆးၸတ်းယဝ်ႉ မၼ်းၼင်ႇၸၢင်ႈတႅၵ်ႇမၼ်းၸႃႉ။ ပေႃးၶႃႈႁၼ်ၶိုၼ်ႈမႃးၼႂ်းၶျွင်ႈၶႃႈ ၶႃႈၵေႃႈယုၵ်ႉယႄႇမၼ်း ႁႂ်ႈမၼ်းၸႂ်လမ် ၸွမ်းၼင်ႇမၼ်းလႃႇၶႃႈၼၼ်ႉ။ ၵမ်းၼႆႉ မၼ်းလႃႇၶႃႈ ဢွၼ်တၢင်း တင်ႈတႄႇ တႄႇမိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ၼၼ်ႉ ဢၼ်လႃႇၶူဝ်းၶဵဝ် SSPP ဢၼ်ဝၢင်းပေႃႈၶႃႈၼၼ်ႉၼႃႇ။ ၽိူဝ်ႇထိုင်မႃးဝၼ်းထီႉ 7 လိူၼ်ထူၼ်ႈ 5 မၼ်းၵေႃႈသိုပ်ႇလႃႇမႃးၼႆ။ ၵူၺ်းၵႃႈ ၶလိပ်ႉဢၼ်ၼၼ်ႉ ၶႃႈၶဝ်ႈၵႂႃႇတူၺ်းဢၼ်ၼႂ်းမၼ်း မၼ်းလႅပ်ႈတေလူပ်းပႅတ်ႈၶႃႈၼႃႇ။ ၶႃႈဝူၼ်ႉဝႃႈ ပီႈၼွင်ႉဢၼ်ပဵၼ်ၽူႈတိတ်းတၢမ်းဢၢႆႈဝၼ်းၼၼ်ႉၵေႃႈ တေႁၼ်ယူႇၼေႃႈ။ ၵွပ်ႈၼၼ်လႄႈ သူၸဝ်ႈၸၢမ်းဝူၼ်ႉတူၺ်းၶႃႈ ၸိူဝ်းမီးပေႃႈမီးမႄႈမိူၼ်ၶႃႈၼေႃႈ။ ပေႃးဝႃႈ သူပီႈၼွင်ႉမီးလၢႆၵေႃႉတႄႉ သူၵေႃႈတေဢမ်ႇၸႂ်လမ်ၵေႃႈႁိုဝ်ၼႆ ၼႆၶိုၼ်းထတ်းတူၺ်း ထႆးၶဝ်ၼႆႉ ၶဝ်ထိုဝ်ၼႃႇၼႃႇ သၢၵ်ႈသီႇၼႃႇၼႃႇ လႃႇပေႃႈလေႃႇမႄႈၼႆႉၼႃႇ ၶဝ်ၸင်းၼႃႇၼႃႇ။ ဢၢႆႈဝၼ်းႁမ်ႉမႃးလႃႇပေႃႈၶႃႈ။ ၵမ်းၼႆႉ ပေႃးၶိုင်ႁႃမႃးလၢတ်ႈၸိုဝ်ႈမႄႈၶႃႈၵေႃႈ လၢတ်ႈဝႃႈ ဢေးၼု ၼႆဝႃႈ။ မႄႈၶႃႈၼႆႉ ဢသၢၵ်ႈ 57 ယဝ်ႉၼႃႇ 56 57 58 မွၵ်ႈၼႆႉ။ တင်းဢၢႆႈဝၼ်းၼႆႉ မၼ်းတေပဵၼ်လွၼ်ႉမိူဝ်ႈသိုၼ်း မိူဝ်ႈဝႃးမိူဝ်ႈသိုၼ်းၵၼ်ၼေႃႈ။ ပေႃႈၶႃႈၼႆႉ ဢသၢၵ်ႈ 61 ယဝ်ႉၶႃႈၼႃႇ မၼ်းလႃႇပေႃႈၶႃႈ။ သင်ဝႃႈပုင်ႇတႅၵ်ႈ ၶလိပ်ႉဝီႇတီႇဢူဝ်ႇ ဢၼ်ဢၢႆႈဝၼ်းလၢတ်ႈၵႂႃႇၼၼ်ႉ လႃႇၵႂႃႇၼၼ်ႉ သင်ဝႃႈပေႃႈၶႃႈလႆႈၶိုၼ်းႁၼ် ၶႃႈဢမ်ႇၶိုၼ်းတုမ်ႉတွပ်ႇၼႆ ပေႃႈၶႃႈတေဝူၼ်ႉၸိူင်ႉႁိုဝ်။ သူၸဝ်ႈၵေႃႈယဝ်ႉၶႃႈ ၸိူဝ်းသူၸဝ်ႈမီးလုၵ်ႈယူႇၼၼ်ႉ ပိူၼ်ႈလႃႇသူ လွၼ်ႉလႃႇသူၼၼ်ႉလႄႈ လုၵ်ႈသူဢမ်ႇတွပ်ႇၼႆ သူတေဝူၼ်ႉၸိူင်ႉႁိုဝ်။ ၵမ်းၼႆႉ တူဝ်သူၼေႃႈ မိူၼ်ၼင်ႇပုင်ႇတႅၵ်ႈၶႃႈ ၶႃႈမီးလုၵ်ႈ လွၼ်ႉၽိတ်းၵၼ်ႁေ လုၵ်ႈဢွၼ်ႇၼၼ်ႉလႃႇ လုၵ်ႈၶႃႈယင်းဢမ်ႇၵႃးလႃႇပႃးၶႃႈ ၶႃႈတေလူတ်းတူဝ်ႁေ ၵႂႃႇလႃႇလွၼ်ႉမၼ်း ၸႂ်လၢႆးၸွင်ႇၸႂ်ႈ။ ၵမ်းၼႆႉ သင်ဝႃႈလုၵ်ႈၶႃႈဢမ်ႇတွပ်ႇတႅၼ်းၶႃႈၼႆ ၶႃႈတေဝူၼ်ႉဝႃႈ လုၵ်ႈၶႃႈၼႆႉဢမ်ႇႁၵ်ႉၶႃႈ ပိူၼ်ႈလႃႇၶႃႈၵေႃႈ မၼ်းၸဵပ်းၼႆ ၸွင်ႇၸႂ်ႈ။ ၵွပ်ႈၼၼ်လႄႈ ၶႃႈတႄႉ ၶႃႈဢဝ်မႃႇယႃႇတၢင်းႁၢင်ႈလီႁေ လႃႇမၼ်းၵေႃႈ ဢဝ်လူး ၼၢင်းပေႃးၶိုၼ်ႈၵွၼ်ႇၼႃႇ။ ယဝ်ႉၵေႃႈ လွင်ႈဝႃႈမၼ်းတေမႃးႁႃၶႃႈၼႆႉ ၶႃႈမီးလၵ်းထၢၼ် မီးသင်သင် ဢၼ်လႃႇပေႃႈၶႃႈသင်သင် ၶလိပ်ႉဝီႇတီႇဢူဝ်ႇၶႃႈၵေႃႈ လူင်းဝႆႉတၢင်းယူႇထုပ်ႉၶႃႈ တၢင်းတိၵ်ႉတွၵ်ႉၶႃႈ တၢင်းၾဵတ်ႉၶႃႈ ၽဵတ်ႉၶႃႈ မူတ်းၶႃႈၼႃႇ။ ၵမ်းၼႆႉ မၼ်းႁမ်ႉဝႃႈ ၶႃႈၵေႃႇၵသႄဝႃႈ ၽႂ်ၵေႃႇၵသႄၽႂ် ၽႂ်ၵေႃႈႁဵတ်းဢွၼ်တၢင်းဢၼ်ၼႆႉ။ မိူၼ်ၸိူင်ႉၼင်ႇ ဢၢႆႈဝၼ်းၼႆႉၼႃႇ ၽူႈတိတ်းတၢမ်းဢၢႆႈဝၼ်းတင်းသဵင်ႈၼႃႇ မိူၼ်ၸိူင်ႉၼင်ႇ မိူင်းတႆးၼႆႉ မီးၼႂ်းၵမ်မိုဝ်းမၼ်းၼႆႉ မၼ်းဝူၼ်ႉ။ မိူၼ်ၼင်ႇ မိူင်းထႆးၼႆႉၵေႃႈ မီးၼႂ်းၵမ်မိုဝ်းၸိူင်ႉၼႆၼႆႉ ဢၢႆႈဝၼ်းၼႆႉၼႃႇ။ ယဝ်ႉၵေႃႈ ပေႃးၶိုင်မႃးလၢႆႉသူတ်းမိူဝ်ႈလႂ်ၵေႃႈ လၢတ်ႈၵႂၢမ်းတႆးသိၼ်ႈတႆးသိူဝ်းၼႃႇ။ ၶႃႈၵေႃႈဢၢမ်းယူႇၼႃႇ ၼမ်ႉၸႂ်ပီႈၼွင်ႉၶဝ် ဢၼ်ၸတ်းၽၢၵ်ႇႁေ ယဝ်ႉၵေႃႈ ၵႂႃႇယုၵ်ႉယွင်ႈဢၢႆႈဝၼ်းၼၼ်ႉၼႃႇ။ ၵွပ်ႈၼၼ်လႄႈ ၶႃႈၵေႃႈဢမ်ႇၶႂ်ႈႁႂ်ႈပဵၼ်ၵဝ်ၼေႃႈ ၶႃႈၶဝ်ၵေႃႈႁဵတ်းႁႃၵိၼ်ၼိူဝ်ဢွၼ်ႊလၢႆႊ ၸႃႉၵႂႃႇၸိူင်ႉၼႆ။ ၵူၺ်းၵႃႈ ႁဵတ်းႁႃၵိၼ်ၼိူဝ်ဢွၼ်ႊလၢႆႊၼႆႉ ၶႃႈဢမ်ႇတွၼ်းမုင်ႈမွင်းၵႃႈယူႇထုပ်ႉၼေႃႈ။ ၵူၺ်းၵႃႈ ၶႃႈဢမ်ႇမုင်ႈမွင်းၵႃႈယူႇထုပ်ႉသေတႃႉၵေႃႈ ၶႃႈမုင်ႈမွင်းၽူႈတိတ်းတၢမ်း ႁႂ်ႈပီႈၼွင်ႉၶဝ်ႁူႉၸၵ်းၶႃႈတင်းၼမ်ၼႆ။ မိူဝ်ႈလဵဝ်ၼႆႉ ၶႃႈမီးတိုဝ်ႉတၢင်းၶႃႈၼေႃႈ ပၢႆလိူဝ်မၵ်ႉပူႉ သမ်ႉဢဝ်မၢၵ်ႇမူႉမႃးယဵတ်ႈၼႆ။ ဢၢႆႈဝၼ်းၼႆႉ မၼ်းတူၵ်းလွၵ်းၶႃႈ မၼ်းတူၵ်းၵဵမ်းၶႃႈ။ သင်ဝႃႈမၼ်းၵိုတ်းလိုဝ်ႈႁေ မၼ်းလၢတ်ႈၵႂႃႇတိၵ်းတိၵ်းၼႆ မိူၼ်မၼ်းၵမ်ႉထႅမ်ၶႃႈၵေႃႈ ပိူင်လူင်လူဝ်ႇလင်ၵေႃႈ ပီႈၼွင်ႉတႆးႁဝ်းၼႆႉ မၼ်းၸဵဝ်းလိုမ်းတႃႇလႂ်ၼႆ မၢၼ်ႈမႃးပႄႉၵိၼ်ႁဝ်းၶႃႈ ၶၢဝ်းတၢင်း 70 ပီပၢႆၼႆႉ ယႃႇပေဝႃႈႁင်ဢႃႈ ၸဝ်ႈသိုၵ်းႁဝ်းၶဝ်တင်းသွင်ၸဝ်ႈ လၢႆလၢႆၸဝ်ႈၵေႃႈ တင်းၵၢၼ်ၶဝ်ႈႁႃ သၽႃးမၢၼ်ႈ လုတ်ႉတေႃႇမၢၼ်ႈ ၸဝ်ႈၵဝ်ႇၸိူဝ်းၼႆႉၼႃႇ မိူၼ်ၸိူင်ႉဢၢႆႈဝၼ်းၼႆႉ မႃးလႃႇၶႃႈၼႆလႄႈ ၶႃႈလင်ၵွၼ်ႇၼႃႇ မၼ်းတမ်းၸဵပ်းၶႃႈ။ ယုၵ်ႉတူဝ်ယၢင်ႇမိူၼ်ၼင်ႇ ၼွင်ႉၸၢႆးၶႃႈ ဢၢႆႈသႅင်ၼၼ်ႉ မၼ်းလႃႇသိုၵ်းတႆးတင်းသွင်ၽၢႆႇၼႆႉ မၼ်းတမ်းလိူတ်ႇလွၼ်ႉႁင်ၶႃႈ။ ဢၼ်ၼႆႉၵေႃႈ ၶႂ်ႈဢၢႆႈဝၼ်းမႃးလႃႇၶႃႈၼႃႇ ၶႃႈၵေႃႈတမ်းလိူတ်ႇလွၼ်ႉႁင်ၶႃႈ ၶႃႈပႆၵိၼ်ၶဝ်ႈဝၢၼ်ၵွၼ်ႇၶႃႈၼႃႇ။ ယဝ်ႉၵေႃႈ ၶႃႈၵေႃႈ ယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ ထတ်းတူၺ်းၶႃႈၼေႃႈ ၸိူဝ်းဢၼ်ၸပ်းၽၢၵ်ႇဢၢႆႈဝၼ်းၼၼ်ႉ သင်ဝႃႈဢၢႆႈဝၼ်းၼႆႉ ၵႂႃႇလႃႇပေႃႈလႃႇမႄႈသူ လႃႇပေႃႈလႃႇမႄႈသူၼႆ သူၸဝ်ႈတေတွပ်ႇႁႃႉ ဢမ်ႇတွပ်ႇၼႆ ၶိုၼ်းဝူၼ်ႉတူၺ်း။ သင်ဝႃႈသူပဵၼ်လုၵ်ႈၵေႃႉလဵဝ်မၼ်းၶႃႈ သင်ဝႃႈႁဝ်းၶႃႈပီႈၼွင်ႉမီးလၢႆလၢႆၵေႃႉ သၢမ်သီႇၵေႃႉ ပေႃႈမီးလုၵ်ႈလၢႆၵေႃႉၼႆတႄႉ ၶႃႈဝူၼ်ႉဝႃႈ ၼွင်ႉၸၢႆးၶႃႈ ပီႈၼၢင်းၶႃႈ တေတွပ်ႇတၢင်ယူႇ။ ၵူၺ်းၵႃႈ ယူႇတီႈသုၼ်ႇတူဝ်ၶႃႈ ၶႃႈသမ်ႉပဵၼ်လုၵ်ႈၵေႃႉလဵဝ်လႄႈၼႆ ၶႃႈၵႃႈတေလႆႈတွပ်ႇၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းၽၢၵ်ႇၼႄဢၢႆႈဝၼ်းၼေႃႈ ၶိုၼ်းထတ်းတူၺ်းလီလီ သင်ဝႃႈ ၵဝ်ၵႂႃႇလႃႇပေႃႈမႄႈမႂ်းဢွၼ်တၢင်းၼႆ မႂ်းတေဝူၼ်ႉမိူၼ်ႁိုဝ်။ ၵဝ်ထၢင်ႇၼႆႉ မႂ်းတေၽူဝ်ၸႂ်ပိၼ်ႈတၢၵ်ႇႁၢႆတၢႆၵႂႃႇၵမ်းလဵဝ်ၵွၼ်ႇၼႃႇၼႃႇ ဢၢႆႈဝၼ်းၼႃႇ ဢၢႆႈမီးပၢႆႈ ဢၢႆႈဝၼ်း ဢၢႆႈဝၼ်း ဢၢႆႈမီးပၢႆႈ ဢၢႆႈဝၼ်း ဢၢႆႈၶီႈသမ်ႇ ဢၢႆႈၶီႈလူမ်း ဢၢႆႈဝၼ်း ၼႆႉ မႂ်းမႃးလႃႇပေႃႈၵဝ်ဢွၼ်တၢင်းၼေႃႈ။ ၵွပ်ႈၼၼ်လႄႈ မိူင်းထႆးပိူၼ်ႈထိုဝ်ၼႃႇၼႃႇ လႃႇပေႃႈလႃႇမႄႈၼႆႉၼႃႇ ယွၼ်းၽၢၵ်ႇထိုင်မႂ်းဢၢႆႈဝၼ်း ယဝ်ႉၵေႃႈယွၼ်းၽၢၵ်ႇထိုင်ၽူႈတိတ်းတၢမ်းဢၢႆႈဝၼ်း သင်ဝႃႈသူၸဝ်ႈမႃးယူႇၼႂ်းသုၼ်ႇတူဝ်ၶႃႈ ပဵၼ်ၶႃႈႁႂ်ႈလႄႈ ဢၢႆႈဝၼ်းလႃႇပေႃႈမႄႈသူၸဝ်ႈ သူတေႁဵတ်းႁိုဝ်ၼႆ ၶိုၼ်းၶွမ်ႇမႅၼ်ႉတွပ်ႇမႃးတူၺ်းၼေႃႈ။ မိူၼ်ၼင်ႇယုၵ်ႉတူဝ်ယၢင်ႇ ဢၢႆႈၶေႃႉလၢႆးၶႃႈ လၢႆလၢႆၵေႃႉလႃႇၶႃႈၼႃႇ ၶႃႈဢမ်ႇတွပ်ႇၶႃႈ။ ဢၢႆႈၶေႃႉလၢႆးၶႃႈ မႃးထူၵ်းၶွင်လီၼႆ တေႃႇႁႂ်ႈတိၵ်ႉတွၵ်ႉၶႃႈ ပေႃးပဵၼ်ၶႃႈ တမ်းတွၼ်ႈတၢင်ႇတၢင်းၽိတ်းဢၢႆႈၶေႃႉၶႃႈ ၶႃႈတမ်းဝႃႈဢၢႆႈၶေႃႉၶႃႈၼၼ်ႉၼႆလႄႈၼႆ မၼ်းလႃႇပေႃႈၶႃႈၼႃႇ မၼ်းလႃႇမႄႈၶႃႈ။ ပေႃးမႃးလႃႇပေႃႈၶႃႈၼႆ မၼ်းၸႂ်ႉၺၢၼ်ႇႁႂ်ႈဝႃႈ ဢၢႆႈဝၼ်းဝႃႈႁဵတ်းၼႆႁဵတ်းၼႆဝႃႈ ပေႃႈသူပဵၼ်ၼႆဝႃႈၼႃႇ တၢင်ႇၵေႃႉဝႃႈ ၶဝ်ၵေႃႈဝႃႈ ဢုတ်ႉတမဝႃႈဝႃႈၼႃႇ ၶဝ်ဢဝ်ဢိင်ဢၢင်ႈပိူၼ်ႈဝႃႈႁႂ်ႈၼႆ ၶဝ်လၢတ်ႈၸိူင်ႉၼႆ ၶဝ်ၸႂ်ႉပရိယႄႇၼႃႇ။ ဢၢႆႈဝၼ်းၼႆႉ မၼ်းထုၵ်ႇပိူၼ်ႈၸႂ်ႉ မႆႉဢၼ်တႃႇတေပေႃႉၶႃႈၼႆႉ ပိူၼ်ႈႁၢမ်ႈပေႃႉ ပိူၼ်ႈႁၢမ်ႈမႃးပၼ်ဢၢႆႈဝၼ်းပေႃႉၶႃႈၼႃႇ။ ဢၢႆႈဝၼ်းတူၵ်းပဵၼ်ၵဵမ်းပိူၼ်ႈႁေ ယွမ်းၵႃႈႁၢမ်ႈတူၵ်းပဵၼ်ၵဵမ်းၶႃႈ မိူဝ်ႈလဵဝ်ၼႃႇ။ ဢၢႆႈဝၼ်းၼႆႉ တေယူႇယၢပ်ႇၶႃႈၼႃႇ။ ၸၢမ်းတူၺ်းၶႃႈ မိူဝ်းၼႃႈႁႃႈႁူၵ်းမႃး ပေႃးဝႃႈဢၢႆႈဝၼ်းတိုၵ်ႉႁဵတ်းၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။